ၵိၼ်ၶဝ်ႈဢမ်ႇႁွင်ႉၵူၼ်း မႅင်းမူၼ်းႁုၼ်ႉၶီႈလူင် မႂ်းလႃႈၵဝ်ၼႆႉ လူမ်းၵဝ်ၼႆႉ ၵိၼ်ၶဝ်ႈဢမ်ႇႁွင်ႉၵၼ်မေႃႈ ဢလူဝ်း ၶိင်းပီႈၼႆႉ လႃႈလီႈၶဵတ်းၼႃႇမေႃႈ။ ႁဵတ်းၼႆၵူၺ်းၵဝ်တႄႉ ႁဵတ်းၼႆၵူၺ်း။ ဢူဝ်း ဢၢႆႈၼႆႉ ႁဵတ်းဢဝ်ၼႆမႃး မႃးဢဝ်ၶဝ်ႈဢဝ်ထွၵ်ႇသႂ်ႇၼႂ်းထူင်ယဝ်ႉၵေႃႈ ပႆဢွၵ်ႇမႃးႁဵတ်းၼႆယဝ်ႉၼႆ မၼ်းၸႂ်ႈလၢႆးၼႃႇ ယူႇႁဵတ်းၼႆၼႃႇ။ ဢၢႆႈ ၵိုတ်းလူး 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 ဢၢႆႈ ဢီႈသင်ၶိုၼ်းမႃးဢဝ်ၶဝ်ႈၵႂႃႇႁႅင်းၼႆႉ ဢလူဝ်း လႃႈလီႈၶဵတ်းၼႆမႃး ဢၢႆႈၼႆႉၶႃႈၼႆႉ။ ၵဝ်ၵေႃႈတႆႈယူႇဝႃႈ မၼ်းတေႁဵတ်းသင်ၼႃႇ ၵႅၵ်ႈဝႃႈ ၵႅၵ်ႈဢၢႆႈၼႆႉ။ ဢဝ်ၶဝ်ႈၵႂႃႇပႅတ်ႈယဝ်ႉၼႆ။ ၶဝ်တိုၵ်ႉၵိၼ်လီၵိၼ်ဝၢၼ်ၼႆႉ လႃႈလီႈႁဵၼ်းၵၼ်ယႃႇမႃး မီးၸွတ်ႇမီးၸေးတႄႉ မိူဝ်းၵႃႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ။ ႁႃး လႆႈႁဵတ်းၼႆၵူၺ်းၼေႃႈ ဢၢႆႈၼေႃႈ ၵိၼ်ၶဝ်ႈလႄႈ ဝႃႈဢမ်ႇႁွင်ႉၵၼ်ၼႆၼေႃႈ မဵဝ်းဢမ်ႇၸႂ်ႈမေႃႈ ႁႃးၵေႃႈတွင်ႉမႆႈလူးၼႆ။ လူဝ်ႇ ပေႃးဢမ်ႇႁွင်ႉ ႁႃးၵေႃႈႁဵတ်းၼႆၵူၺ်း ႁႃးလႆႈၼေႃႈ။ ၶိုၼ်းလႆႈႁူႉၼမ်ႉၶိုၼ်းဢႃႈ ပေႃးၶိုၼ်းၵိုတ်းၵေႃႈၼႃႇ ဢမ်ႇၵိုတ်းလေႃႇ ဢၢႆႈ လမ်းမႃးလႄႈ ပေႃးၶိုတ်းၵေႃႈ လမ်းမႃးလႄႈ လူတ်ႉၶိူင်ႈလႄႈ တင်းၵူၼ်းဢႃႈ။ မႃးတၢင်းၼႆႉလႄႈ ဢၢႆႈ မႃးတၢင်းၼႆႉလႄႈ ၵလႃး ဢၢႆႈ မႃး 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 ႁေႃႈလူတ်ႉၶိူင်ႈမိူဝ်းမႃးတၢင်းၼႆႉ။ လူဝ်ႇၵေႃႈ လမ်းမႃးၵႂၢင်ႈယိုဝ်းလူး ၵူၼ်းၼႆႉ ယူႇမႃးလဝ်ႈၶဝ်ႈၼႆႉ ၼႆၼႆႉမႃး ၵႂႃႇ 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 ၵလႃး။ ၵိုတ်းဝႆႉၵႃႈၼႆႉ မၼ်းလမ်းမႃးထိုင်ဢေႃႈ ဢၢႆႈၵေႃႈထၢင်ႇၼႆႉ ပႃးႁႃၵိၼ်ၼႂ်းႁိူၼ်းၼႆႉဢႃႈ။ မႃး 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 မႃးၼႆႉ မႃးၼႆႉ လႄႈ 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 လူဝ်ႇႁိူၼ်းၼႃႇ ဢၢႆႈ ၽူၺ် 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 ၽူၺ်။ ဢူဝ်း လူဝ်ႇၼိူဝ်ႉၵႆႇ လူဝ်ႇတူဝ်ယႂ်ႇၼေႃႈ မေႃႈၼွႆႉၼေႃႈ လူဝ်ႇ သိၵ်ႇဢၢႆႈၵိၼ် လူဝ်ႇ ဝၢၼ်ထူၼ်ႈၼေႃႈ ၶိုၵ်ႉ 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 ၸဝ်ႈလမ်းမႃးၵေႃႈ ယုၵ်ႉၼွႆႉၼေႃႈ။ လူဝ်ႇပႃးၵွင်ႈ ဢီႈလမ်းယိူဝ်ႈၼႆႉၵေႃႈ ယုၵ်ႉမႃး ၽူႈလၵ်ႉၼႆႉမႃးၵေႃႈဝႃႈ လူဝ်ႇ ဢူၺ်း ၼဵဝ်ၼႃႇလႃႇ မႂ်းဝႃႈ လူဝ်ႇ ၺႃးၵႆႇထဝ်ႈယူႇၼႆႉ ဢၢႆႈႁိူဝ်းတႃႇမႂ်း လူဝ်ႇ ၼဵဝ်ပီႈၸႂ်မႃး ၵဵဝ်ႇဢမ်ႇၶႂ်ႈမေႃႈ ၵဵဝ်ႇပေႃးၸဵပ်းၸႃႉၸဵမ်မိူဝ်ႈၼႆႉၵေႃႈ လူဝ်ႇ မၼ်းၶႂ်ႈၼဵဝ်ပူၼ်ႉမႄႈၼွႆႉၼေႃႈ ၺႃးၵႆႇထဝ်ႈၼႆႉမႂ်း။ ဢၢႆႈၼႆႉ ၶႃႈၼႆႉ ၶႃႈတၼ်းၵႂႃႇလႄႈ ႁူဝ် သြႃႇလူင်ႁဵၼ်း သြႃႇလူင်မႃးယဝ်ႉၼၼ်ႉၼႃႇ မႃး မႃးၵေႃႈ လၢတ်ႈၼႄမႂ်းၼႆႉ ၽႂ်ႁူႉမႂ်းမႃးဢဝ်ၼိူဝ်ႉၵႆႇၵေႃႈယဝ်ႉၵေႃႈ ၶီႇတူတ်ႉၶိူင်ႈ ၸွမ်းၵၼ်ပႅတ်ႈသွင်ၵေႃႉၼႆႉ ၵႂႃႇ မႂ်းၸွႆႈႁႃဢိတ်းၼွႆႉ လႆႈၵႃႈ လႆႈၵႃႈ မႃးၶႃႈလႆႈ ၸွႆႈႁႃပၼ်ႁူဝ် တူတ်ႉၶိူင်ႈႁေႃႈၼႆႉ မႃး မႃးဝႆႉၵႃႈၼႆႉၼႃႇ ၵေႃႈထၢင်ႇလႆႈပဵၼ်ဢၢႆႈၶႃလၵ်ႉၼိူဝ်ႉၵႆႇၵေႃႈၼႆႉ မႃး လူတ်ႉၶိူင်ႈၶႃၼႆႉ ၶႃမႃးဝႆႉၼႆႉ ႁဵတ်းၵေႃႈ ၶႃတိုၼ်းမႃးႁႃၵိၼ်ၸိူင်ႉၼႆၵူၺ်း ၵေႃႈထၢင်ႇလႆႈမႂ်း ၵႂႃႇ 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 ႁႃတူၺ်းလူး ႁႂ်ႈမႂ်းၵႂႃႇတၢင်းၼႆႉ ၵဝ်ၵေႃႈတေၵႂႃႇတၢင်းၼႆႉ ၵဝ်ၵေႃႈတေၶဝ်ႈတၢင်းလင်ၼႆႉၵႃႈ မႂ်းပႂ်ႉတၢင်းမူၼ်းၼႃႇ မႂ်းပေႃးၶႃလႅၼ်ႈဢွၵ်ႇၵႂႃႇမူၼ်း ၶိုင်ၵၢၼ်တၢင်းမူၼ်းၼႃႇ ဢၢႆႈၵလႃးတွင်ႇၶိုင်ၼႆႉ ဢၢႆႈမႂ်းတွင်ႇပႆဢိမ်ႇမႃး ပေႃးဢမ်ႇပႆႇဢိမ်ႇၼႆ ႁႃးၵႂႃႇလၵ်ႉထႅင်ႈၼႆ ဢၢႆႈ ႁႃးၶိုင်ၵၢၼ်ထႅင်ႈႁိုဝ်ဝႃႈ။ ဢၢႆႈၶႃၼႆႉ မီးလႂ်ဝႃႈ မီးလႂ် ႁႃတူၺ်းၸိူင်ႉၼႆလူး မီးၼႃႇယဝ်ႉ။ ဢူဝ်း မီးၼႃႇ မႃးၵႃႈၼႆႉၵေႃႈမႃး ၶႃႈလႆႈၵႂႃႇလႄႈ ၵႂႃႇလႄႈၼႆႉမႃး ႁႃလူး ဢူၺ်း ဝႃႈၼႃႇ ဢၢႆႈ ၶိုၵ်ႉၶိုၵ်ႉမေႃႈ ႁႃလၵ်ႉထႅင်ႈၼႆမႃး ပႆႇဢိမ်ႇလီၵေႃႈ မီးၼႃႇယဝ်ႉမႃး။ ဢၢႆႈၶႃသွင်ၵေႃႉၼႆႉ ၶိုၵ်ႉၵႂႃႇတၢင်းလႂ်ၼႆႉ။ ဢူဝ်း မႃးမီးၵႃႈၼႆႉၼႆႉ ဢႃးလူဝ်း ၵိၼ်သဵင်ႈမူတ်းယဝ်ႉလႃႈ ၼိူဝ်ႉၵႆႇၵေႃႈ ၶိုၼ်ႈလုမ်ႈၼႆႉ။ ႁူဝ်း ဢၢႆႈပီႈ မႃးလုတ်ႈတၼုၵ်ႉလိူဝ်မႃးၼႆႉဢႃႈ။ ဢူၺ်း သမ်ႉၶိုၼ်းလၵ်ႉၼိူဝ်ႉၵႆႇၵေႃႈ ယင်းၼႆႉ မဵဝ်းဢမ်ႇၸႂ်ႈၼႆႉ ႁႂ်ႈၵိၼ်ၼႃႇ မၼ်းယွၼ်းၵိၼ် ဢၢႆႈၵလႃး မၼ်းၺႃး ဢၢႆႈလၢႆးသႂ်ၼႆႉ ဝဵၼ်ႁပ်ႉဢဝ်ဢေႈ။ ဢၢႆႈၵလႃးၶႃႈ ဢၢႆႈလၢႆးသႂ်တႆးၼႆႉ ၺႃးၵိၼ်ၶၼ်ၶႃႈ ၺႃးပီႈသၢင်ၶႃႈၼႆႉ ၶိုင်ၵၢၼ်ၶႃႈ။